မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပႃႇတီႇသၢင်ႇသီႈ လႄႈ ပႃႇတီႇၵၢၼ်မိူင်း 23 ပႃႇတီႇ ၵမ်ႉထႅမ်ပၼ်ႁႅင်း သိုၵ်းမၢၼ်ႈသိမ်းဢႃႇၼႃႇ။ ပႃႇတီႇသၢင်ႇသီႈ USDP လႄႈ ပႃႇတီႇၵၢၼ်မိူင်းထႅင်ႈ 23 ပႃႇတီႇ ဢွၵ်ႇလိၵ်ႈပိုၼ်ၽၢဝ်ႇ ၵမ်ႉထႅမ်သိုၵ်းမၢၼ်ႈဝႃႈ ဢၼ်သိုၵ်းမၢၼ်ႈသိမ်းဢႃႇၼႃႇသေ ပိုၼ်ၽၢဝ်ႇၸႂ်ႉတိုဝ်း ပိူင်ဢုပ်ႉပိူင်ႇငဝ်းလၢႆးၶိုၵ်ႉၶၵ်ႉ တႃႇၶၢဝ်းတၢင်း 1 ပီၼႆႉ လႆႈႁၼ်ၸႅင်ႈလႅင်းဝႃႈ ထုၵ်ႇမႅၼ်ႈၸွမ်းမၢႆမီႈၵူႈၶေႃႈၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၵေႃႈ မွၵ်ႇလၢတ်ႈၵမ်ႉထႅမ် ၶေႃႈဢၼ်သိုၵ်းမၢၼ်ႈ ဢဝ်ၶေႃႈဢၢင်ႈပၢင်လိူၵ်ႈတင်ႈသေ သိမ်းဢႃႇၼႃႇဝၢၼ်ႈမိူင်း တီႈလူင်ပွင်ၸိုင်ႈ NLD မိူၼ်ၼင်ႇ လူင်ပွင်ၸိုင်ႈ NLD ဢမ်ႇဢဝ်ပုၼ်ႈၽွၼ်း ၵႄႈလိတ်ႈပၼ်ႁႃ လွင်ႈၶႅပ်းၵၢင်ၸႂ် ပၢင်လိူၵ်ႈတင်ႈပီ 2020 သိုၵ်းမၢၼ်ႈတုၵ်းယွၼ်း သွင်ပွၵ်ႈသွင်ၵမ်းၵေႃႈ လူင်ပွင်ၸိုင်ႈ NLD ဢမ်ႇႁွင်ႉၶိုၼ်ႈပၢင်ၵုမ် ၽူႈၼမ်းၽၢႆႇၵႅတ်ႇၶႄသေဢမ်ႇၵႃး တိုၵ်ႉတိုဝ်ႉသေ ဢၢၼ်းသိုပ်ႇႁဵတ်းပၢင်ၵုမ်သၽႃးထႅင်ႈယူႇလႄႈ လွင်ႈၼႆႉမိူၼ်တင်း လူင်ပွင်ၸိုင်ႈ NLD ဢၢၼ်းယိုတ်းသိမ်းဢဝ်ဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးၼႆလႄႈ သိုၵ်းမၢၼ်ႈၸင်ႇလႆႈၶဝ်ႈၵုမ်းထိင်းသိမ်းဢႃႇၼႃႇၼႆယဝ်ႉ။ ယွၼ်ႉၼၼ်လႄႈ ယူႇတီႈပႃႇတီႇသၢင်ႇသီႈ USDP ႁူမ်ႈတင်း ပႃႇတီႇၵၢၼ်မိူင်း 23 ပႃႇတီႇၼႆႉ တေႁူမ်ႈမိုဝ်းတင်းတပ်ႉသိုၵ်းမၢၼ်ႈသေ သိုပ်ႇပွင်သၢင်ႈၵၢၼ်ဝၢၼ်ႈမိူင်းၵႂႃႇယူႇဝႃႈၼႆ။ ၼႂ်းပႃႇတီႇၵၢၼ်မိူင်းဢၼ်ၵမ်ႉထႅမ်သိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈၵေႃႈ ပၼ်တီႈယူႇ ႁႂ်ႈမီးဢႃႇၼႃႇဢမ်ႇၼၢတ်ႈ ၽၢႆႇဢုပ်ႉပိူင်ႇသုင်သုတ်းလႄႈ တီႈယူႇၽွင်းလူင်ဝႆႉၵမ်ႈၽွင်ႈၼၼ်ႉယဝ်ႉ။ ၼႂ်းၼၼ်ႉၵေႃႈ ပႃးၸၢဝ်းၶိူဝ်းလၢႆလၢႆၵေႃႉ ဢၼ်တူင်ႉၼိုင် လွင်ႈသုၼ်ႇလႆႈသုၼ်ႇပဵၼ်ၸၢဝ်းၶိူဝ်းလႄႈ တီႇမူဝ်ႇၶရေႇသီႇ ၽူႈတူင်ႉတိုၼ်ႇၵၢၼ်မိူင်း ၸိုဝ်ႈသဵင်လိုဝ်းလင် ၸၢဝ်းၶိူဝ်းယၢင်း ပတူဝ်ႇမၼ်းယိင်းမွင်ႇလႄႈ ၸၢဝ်းၶိူဝ်းရၶႅင်ႇ တေႃႇဢေးၼုၸဵင်ႇ ၸိူဝ်းၼႆႉဝႃႈၼႆ။ ၼႂ်းပႃႇတီႇဢၼ်ၵမ်ႉထႅမ်သိုၵ်းမၢၼ်ႈၼၼ်ႉၵေႃႈ လိူဝ်သေပႃႇတီႇသၢင်ႇသီႈယဝ်ႉ ပဵၼ်ပႃႇတီႇၵၢၼ်မိူင်း ဢၼ်ဢမ်ႇဢွင်ႇပေႉပၢင်လိူၵ်ႈတင်ႈသေတီႈ ၼႂ်းပၢင်လိူၵ်ႈတင်ႈပီ 2020 ၼၼ်ႉဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၽူႈၶဝ်ႈၸုမ်းပႃႇတီႇၸိူဝ်ႉၸၢတ်ႈရၶႅင်ႇ ANP ဢူးထုၼ်းဝိၼ်းၸေႃႇ ႁွင်ႉ ဝိၼ်းဢွင်ႇ ဢွၼ်ႁူဝ်သေယဝ်ႉ တိုၵ်းသူၼ်းၵူၼ်းၸၢဝ်းၶိူဝ်းရၶႅင်ႇ ၼိူဝ်သူဝ်ႇသျႄႇမီႇတီႇယႃႇဝႆႉဝႃႈ ႁႂ်ႈတူင်ႉၼိုင်ၼႂ်းၵၢၼ်သျႄႇၸူဝ်း ဢၼ်ႁူမ်ၸူမ်းၸွမ်းလွင်ႈသိုၵ်းမၢၼ်ႈ ပူတ်းပႅတ်ႈလူင်ပွင်ၸိုင်ႈ NLD ဝႃႈၼႆ။ ယူႇထုၼ်းဢွင်ႇ ၵႅမ်ၸွမ်ႁၢၼ် ၵႅမ်ၽူႈပွင်ၵၢၼ်သိုၵ်း သိုၵ်းရၶႅင်ႇ AA တႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉသုၼ်ႇတူဝ် မိူဝ်ႈဝၼ်းဢၼ်သိုၵ်းမၢၼ်ႈသိမ်းဢႃႇၼႃႇ ယၢမ်းၵၢင်ၼႂ်ၼၼ်ႉဝႃႈ ၶၢဝ်းၼႂ်မိူဝ်ႈၼႆႉတႄႉ ၵိၼ်ဝၢၼ်သေပိူၼ်ႈမူတ်းယဝ်ႉ။ ၼႂ်ၼႆႉပဵၼ်သင် ႁဝ်းၵေႃႈလႆႈႁၼ်မူတ်းယဝ်ႉ။ မိူဝ်းၼႃႈမႃး တေသိုပ်ႇပဵၼ်ၸိူင်ႉႁိုဝ်ၼၼ်ႉ ႁဝ်းတိုၵ်ႉပၵ်းတႃပႂ်ႉတူၺ်းယူႇဝႃႈၼႆ။ ထိုင်မႃးယၢမ်းတၢမ်းၶမ်ႈ ယူႇထုၼ်းဢွင်ႇ ၶိုၼ်းတႅမ်ႈတၢင်ႇၼိူဝ်ၾဵတ်ႉပုၵ်ႉသုၼ်ႇတူဝ်ထႅင်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ်လီၸူမ်းသိူဝ်းၵိုၵ်းပိုၼ်းလႄႈ ၵူၼ်းၸၢဝ်းၶိူဝ်းရၶႅင်ႇတင်းသဵင်ႈ ႁွတ်ႈၽႅဝ်မိူင်းလႂ်ၵေႃႈယဝ်ႉ ထုၵ်ႇလီတူင်ႉတိုၼ်ႇၶဝ်ႈႁူမ်ႈၼႂ်းၵၢၼ်တူင်ႉၼိုင် သျႄႇၸူဝ်းသေ ၼႄလွင်ႈၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇႁဝ်းၸွမ်းၵၼ်ဝႃႈၼႆ။ ၸွမ်းၼင်ႇသိုဝ်ႇၶၢဝ်ႇ ဢေႇယႃႇဝတီႇ ဢွၵ်ႇဝႆႉၼၼ်ႉ ၸုမ်းမေႃယႃၶဝ်တႄႉ ႁၼ်ထိုင်ဝႃႈ ၵူၼ်းဢၼ်ၵမ်ႉထႅမ်သိုၵ်းမၢၼ်ႈသိမ်းဢႃႇၼႃႇၼၼ်ႉ ပဵၼ်ၵူၼ်းဢၼ်ပၼ်ႁႅင်းလၢႆးဢုပ်ႉပိူင်ႇသိုၵ်း ၸဝ်ႈဢႃႇၼႃႇၸိူဝ်းၼၼ်ႉၵူၺ်းဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။